မႂ်ႇသုင်ႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၶေႃသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၵေႃႁူမ်ႈသၢင်ႈ ၸဝ်ႈႁႆႈၸဝ်ႈၼႃး ၸိုင်ႈတႆးလႄႈ ၵူၼ်းၼုမ်ႇတႆး ၸႄႈဝဵင်းလၢႆးၶႃႈ ၸတ်းႁဵတ်းပၢင်သွၼ် ယုၵ်ႉမုၼ်းၼမ်ႉၵတ်ႉၵူၼ်းၼုမ်ႇ ပွၵ်ႈၵမ်းႁႅၵ်ႈ။ ပၢင်သွၼ်ၼႆႉ ၸတ်းႁဵတ်းတီႈဝတ်ႉယွင်းဝၢၼ်ႈပုင်ႇ ၸႄႈဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်း။ ၵူၼ်းၶဝ်ႈႁူမ်ႈမီး 50 ပၢႆ။ ပၢင်သွၼ်ၼႆႉ တင်ႈတႄႇဝၼ်းထီႉ 31 လိူၼ်ၸၼ်ႇဝႃႇရီႇ ထိုင်ဝၼ်းထီႉ 2 လိူၼ်ၾႅပ်ႇဝႃႇရီႇ။ ၸၢႆးလွႆၶမ်းပၢင်ႇ လၢတ်ႈဝႃႈ ယိူင်းဢၢၼ်းတႃႇပူင်ပွင်ၼမ်ႉၵတ်ႉၵူၼ်းၼုမ်ႇလႄႈ တႃႇတေမေႃဢွၼ်ႁူဝ်ၼႂ်းဢိူင်ႇၼႂ်းဝၢၼ်ႈ ႁႂ်ႈမေႃၽွမ်ႉသဵင်ပဵင်းပၢၵ်ႇၵၼ်ၵႂႃႇဝၼ်းမိူဝ်းၼႃႈ။ ၽူႈပွင်သွၼ်ပၼ်ပဵၼ် ၸဝ်ႈၸၢင်းသီႇရိမႃႇ၊ ၸၢႆးလွႆၶမ်းပၢင်ႇ၊ ၸၢႆးၵေႃၶမ်း လႄႈ ၼၢင်းသႅင်လူႇ။ ၼႂ်းပၢင်သွၼ်ၼၼ်ႉ ပွင်သွၼ်ပၼ် ၵဵဝ်ႇလူၺ်ႈလွင်ႈႁႄႉၵင်ႈယႃႈမဝ်းၵမ် သၽႃႇဝသိင်ႇဝႅတ်ႉလွမ်ႉ လႄႈ လွင်ႈတူင်ႉၼိုင်ဢွၼ်ႁူဝ် ၼႂ်းဢိူင်ႇၼႂ်းဝၢၼ်ႈ ၸဵမ်ၸိူဝ်းၼႆႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။